ဝၢႆႇၵေႃႈ ဢမ်ႇလႆႈႁဵတ်းလူး ဝၢႆႇႁၢၼ်ၶၢင်ႈၼႆႉလႄႈ။ ပိူၼ်ႈတေႃႇၼႃႈတေႃႇတႃဝႃႈၵႃႈ။ မီးယဝ်ႉ မီးယဝ်ႉ မီးလုၵ်ႈမီးမေးယဝ်ႉ။ ၼႄႈ ၵမ်းမိူဝ်ႈၵႆႈ ဝႅင်း 100 ၵမ်းၼႆႉ ဝႅင်း 500 တေဢွၵ်ႇယဝ်ႉ။ ပၢမ်ႉတွပ်ႇၶိုၼ်းၼႆႉ တၢႆၶမ်ၼီႈယဝ်ႉၼၼ်ႉ။ ပိူမ်ႉၶိုၼ်းႁဵတ်းတေႃႇမႄႈ တၢႆၶမ်ၼီႈဢႃႈၼႃႈ။ လႆႈ 29 ၼႆႉၵေႃႈလႆႈၼႆႉ။ သြႃႇပဵၼ်ၼႆ ဢမ်ႇၼၼ် ပီႈၸဝ်ႈႁဝ်းသေ ယွႆႈႁႃၵူၼ်းမီးၵႄႈၶိုၼ်း ဢမ်ႇၼၼ် ၵူၼ်းၽၢၼ်ၵူၼ်းၼႆႉ သၢႆပဵၼ်လေႃႇၼႆလႄႈ ၸၢႆးၵႄႇၵွင် ၵႃႈႁဵတ်းၼႆႁူႉ။ ႁႃး ၼၼ်ႉ 29 တင်းၼၼ်ႉၼႆႉ ဢမ်ႇၸႂ်ႈ ၼၢင်းၸွၵ်ႇ။ ၵူဝ်မၼ်းမႃးႁိမ်ပုၵ်ႉၸႃႇပီႇၸေးၶဝ်ဢိူဝ်ႈ။ မေႃၵႃႉမႃးၼႃႇ လုင်းၸေႃး။ ပဵၼ်ၼိူဝ်ႉႁႃၵိၼ် ၼိူဝ်ႉႁႃသၼ်ႇတႄႉသၼ်ႇဝႃႈ ပိူၼ်ႈၼၼ်ႉၼႃႇ။ သၼ်ႇတႄႉသၼ်ႇဝႃႈ ပိူၼ်ႈၼၼ်ႉၼႃႇ။ ဢိူဝ်ႈ ႁၼ်ၼႃႈဢီႈလၢတ်ႈၼေႃႈ ႁၼ်ၶၢင်ၼႆႉလႄႈ ဢိူဝ်ႈ။ ဢူဝ်း လုၵ်ႈမၼ်းဢမ်ႇလႆႈပေႃႉမေးၼၼ်ႉ ဢမ်ႇလႆႈပေႃႉၽူဝ် လူဝ်ႇဝႃႈၼၼ် လူဝ်ႇႁႃမေးၼွႆႉမၼ်းဝႆႉယူႇ။ ၼႆ ဢေႃႈပီႈ ဢေႃႈပီႈၼႆ။ ပေႃးဢမ်ႇလုၵ်ႉမႃးႁဵတ်းတေႃႇလႄႈ တၢႆၶမ်ၼီႈ မႃးထိုင်ၸွၵ်းလဵဝ်ၼႃႇၶႃႈ။ သင်ဝႃႈ ၵူၼ်းၼႆႉ ပီႈဝႃႈ ယွၼ်းသေ ၵႂၢမ်းဢၼ်ယၢဝ်းယၢဝ်း ၶဝ်ၵႆယိၼ်းယိၼ်းဝႃႈ သဵင်ပီႈႁဝ်းၼႆႉ ၶမ်းလွင်ႈဢၢင်ႈၼမ်ႉတၢၼ်ႇ ဢၢႆတီႈႁဝ်းၸူးၵူၼ်း ၽၼ်းယၢင်ႇၸႂ်ႁဝ်း။ ပီႈသူႇဢၼ်ၼင်ႈတၢင်းၸွင်ႈ မေႃၵႃးမိူဝ်ႈၼၼ်ႉ ႁွင်ႉဢွၵ်ႇမႃး။ ႁွင်ႉဢွၵ်ႇမႃး။ သင်ဝႃႈဢၼ်ၼၼ်ႉ ပီႈၸဝ်ႈၶျၢင်းထၢမ် ၵႂၢမ်းဢွၼ်ႇၼွင်ႉယိင်းလႄႈ ပႆႇႁူႉပႆႇၸႅင်ႈၼႆတႃႉ ၶမ်းၼွင်ႉပႆႇလႆႈမႃးထႅင်ႈတၢင်းၼမ်ႉၸူးပၼ်ၸႂ် ၶီႈၶႅၼ်ႇၼႆႉ ၶမ်းၼွင်ႉလၢတ်ႈပႆႇပၼ်ၸႂ်ယင်းၸႂ်ၼႆ။ ဢေႃႈ မီးၵူၼ်းၶွမ်းမႅၼ်ႉမႃးဝႃႈ သိူဝ်ႈလႅင်ၼၼ်ႉၼေႃႈ မေႃၵႂၢမ်းဝႃႈ။ ဢၼ်သိူဝ်ႈလႅင်ၼၼ်ႉၼေႃႈ မေႃၵႂၢမ်းဝႃႈ ပိူၼ်ႈၶွမ်းမႅၼ်ႉမႃးၼႆၼႆႉ။ ပေႃးဝႃႈၶမ်းပီႈႁဝ်း ၶႂ်ႈဢၢၼ်ႇႁၼ်ၸႂ်ႁၼ်ၶေႃးလႄႈ မႃးလၢတ်ႈတူၺ်းလႄႈ မွႆးၵဝ်ၶမ်းလႅင် သူပီႈမီးၵေႃႈ ပဵင်းသဵင်ၼႆၵေႃႈ ႁဝ်းမိူဝ်းၵႂႃႇဢဝ်ပီႈမိူဝ်းတီႈႁိူၼ်းႁေႃ ပေႃးဝႃႈႁဝ်းၶႂ်ႈယိၼ်းထွမ်ႇ မေႃၼင်ႈတၢင်းတၢင်း မေႃၼႆဢဝ်ပီႈ ပီႈၼေႃႈ။ ပီႈၶမ်းပၢင်ႇၶဝ်ၼၼ်ႉၼႃႇဝႃႈ။ ဢၼ်တၢင်းႁဝ်းၵေႃႈ တေၶႄႉတၼ်းၼမ်ၵႂၢမ်းယဝ်ႉ ႁဝ်းၶႃႈတေလိုဝ်ႈၵိုတ်းယွၼ်ႇ တေလိုဝ်ႈၵိုတ်းၵႂႃႇ။ ၸႂ်မၼ်းလႄႈၼေႃႈၶႃႈ ၶဝ်ၵေႃႈ မွၵ်ႇၵႂၢမ်းလႄႈၼေႃႈ တင်းမူၼ်ႈတင်းပျေႃႇၶႃႈ မႂ်ႇသုင်ၶႃႈ။ တွပ်ႇဝႆႉ တွပ်ႇဝႆႉ ပေႃးဢမ်ႇတွပ်ႇၶိုၼ်းလႄႈၼႃႇ ပိူၼ်ႈမႃးတၢမ်းထိုင်ၵျေးၸူးၼႃႇ။ သႂ်ႇတူဝ်ၼႃႇ။ ဢဝ်လႄႈ။ ယူႇၵၼ်ၼိုင်ႈပုၵ်ႈ ဢေႃႈၶႃႈ။ ႁဵတ်းလႄႈ လုၵ်ႈထႆးၼႆႉလႄႈ မႄႈႁၢင်ႈၼမ်ၼႆႉ ႁဝ်းထွမ်ႇၼၼ်ႉၵေႃႈ ပွင်ႇၸႂ်။ ဢဝ်လႄႈ လႄႈ ၼႆၼေႃႈ။ မႄႈႁၢင်ႈၼမ်ၼႆႉ ၺႃးၵူၼ်းၸိူင်ႉၵဝ်လၢႆလၢႆၼႆၼႃႇ ဝႃႈၼၼ်ၵႃႈ။ ႁဝ်းမီးယူႇလႄႈ သင်ဝႃႈ ၶႂ်ႈလႆႈထႅင်ႈမႃးၼၼ်ႉ ႁဵတ်းႁႂ်ႈၵူၼ်းၵႆႉတၢင်းႁိူၼ်းတၢင်းယေး ႁၢင်ႈၸႂ်လႄႈ တိုၼ်းသုတ်းမႃးၵေႃႈ ပဵၼ်မႄႈႁၢင်ႈဢၼ်ဝႃႈၼၼ်ႉလႄႈ လွင်ႈႁၢင်ႈၵူဝ်ယႂ်ႇၼၼ်ႉ။ ပိူၼ်ႈသႄႉၵူၼ်းသိူဝ်ႈလႅင်ၼႃႇ ႁဵတ်းပိူၼ်ႈဝႃႈ လုၵ်ႈလႄႈသိူဝ်ႈလႅင်ၼၼ်ႉၼႃႇ ၼႆၵေႃႈၼႆႉ ၶဝ်ၶွမ်းမႅၼ်ႉမႃး ပေႃးတဵမ်ၼႆႉ မႅၼ်ႈၼႃႇ ၶွမ်းမႅၼ်ႉၼႃႇ လုၵ်ႈလႄႈသိူဝ်ႈလႅင်ၼၼ်ႉဝႃႈ။ ႁႂ်ႈထၢႆႇလၢႆႉသူတ်းၼႃႇ ဢလူဝ်ႇ ပိူၼ်ႈႁၼ်ၼႃႇ မူတ်းယဝ်ႉ။ ၼႃႇ ၸိုဝ်ႈဝႃႈ ထွင်ႇၼမ်ႉလုၵ်ႈ တႆးယၢၼ်မိူင်းဝႃႈ။ တွင်း ဢေႃႈ ထွင်ႇၼႆယဝ်ႉ ထႃႈလူး။ ဢေႃႈ ၸႂ်ႈယဝ်ႉ။ ၸႂ်ႈလႃႈ။ လုၵ်ႉလႄႈဝႃႈ ႁပ်ႉမႃးလႄႈ။ ဢၵ်ႉယင်းဝႃႈပဵၼ်ၼႆ ဢၵ်ႉယင်းဝႃႈပဵၼ်ၼႆ ႁူဝ်ၸႂ်ၼၢင်းယိင်း။ သူမႃးၵေႃႈ ပေႃးလႆႈမီးသေၵူၼ်းၶိင်း ယႃႇမေႃၼွင်ႉၼၢင်း ယၢမ်ႈထိုင်ၵႆၵိုတ်း ႁူမ်ႈဝၢင်းသၢမ်ၼႆ။ ၺႃးလႆႈႁႃး ဝႃႈပိူၼ်ႈၺႃးလႆႈႁႃး။ ၸၢႆးပီႈသုၶယွင်း တွင်းထၢမ်ၼမ်ႉဝၢၼ်ႈၼမ်ႉၸဵင်း လဵၼ်ႈမႃးၼႆႉၼႃႇ ပဵၼ်သူင်ႇၵိုဝ်း။ သင်ဝႃႈ မိူဝ်ႈယူႇတီႈၼႆႈၼႆႉ ၼွင်ႉၵေႃႈ ပျေႃႇပျေႃႇ ပျေႃႇပျေႃႇ သႃႇသႃႇ တီႈၼင်ႇဝႃႈၼၼ်ၼေႃႈ။ ပေႃးၼွင်ႉမႃးပျေႃႇ တီႈႁိူၼ်းတီႈၶႄႇ ထၢင်ႇသူၼွင်ႉၼၢင်း ဢပဵၼ်မူၼ်ႈပဵၼ်ဢသိူဝ်း။ ဝႃႈ ၽိူဝ်ႇတူဝ်ၸဝ်ႈၵဝ်ႇငိူဝ်ႈယဝ်ႉၼႆ။ ယၢႆႈတူၺ်း ၶူဝ်မၼ်းတူၺ်း တူၺ်းဢႃႈ။ ဢေႃႈ မၼ်းဢွၵ်ႇၵမ်လင်ၵၢႆ လိူၵ်ႈလၢႆ ႁႄႇလူဝ်ႇ ၶမ်ႈၼႆႉ တင်းၶိုၼ်းဢေႃႈၶႃႈ။ မႃးၶႃႈ မႃးၶႃႈ။ ပႂ်ႉလွင်ႈမွင်းမွင်း ပႂ်ႉၶျွင် ၼွင်ႉၼၢင်းလမ်ဢၢင်ႈ ပဵၼ်လၢႆးလိၵ်ႈမၼ်း ၼမ်မႃးၼႆၼႆႉ။ လဵဝ် လဵဝ်ၶႃႈ။ သင်ဝႃႈၼႂ်းတီႈၼမ်ႉဝၢၼ်ႈၼႆႉ တႆးၵေႃႉသွင်ၵေႃႉၼႆႉ သဝ်းသေ ပုင်ႇၵၢင်ႇ ယိင်ႈၵၢင်ႇ လပ်းယင်း ထုင်ႉယင်း ပီႈၸၢႆးယူႇၼႂ်းၼႆႉ ၼွင်ႉလူင်မႃးတွင်းဢဝ်။ မၼ်းလႆႈလႆႈ ပိူၼ်ႈတႅၼ်းၽႂ်တႅၼ်းမၼ်းၵေႃႈ ၽႂ်လႆႈႁဵတ်းတႅၼ်းၵၼ်လႆႈၼႆ။ ၸႂ်ၵေႃႈသဝ်းဝၢၼ်ႈၼႃႈ ၽုၺ်ႇယဝ်ႉ ၸမ်ဝၢၼ်ႈလုင်းယဝ်ႉ ၸုမ်းယူႇၸမ်ႁိမ်းၼႃႈ ၸမ်ႁိမ်း။ ၼႆႉ ပီႈသၢႆလိူၼ် 29 တၢင်းၼႆႉ တူၺ်းတူၺ်းဝႃႈၼႆ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ သင်ဝႃႈၼွင်ႉဢိူၺ်း ၼွင်ႉၵေႃႈ မီးသေၵွၼ်းၵွၼ်း ၶေႃႈယူႇမွၼ်းမွၼ်း ၵျေႃႇၵျေႃႇသေလႄႈ မီးလူၵ်ႈၵႃးယဝ်ႉ မၼ်းၸၢင်ႈႁဝ်းၼႆႉ သုမ်းမၢင်ဢၼ် ၶႂ်ႈမႃးၵဵဝ်ႇၼႆၼႆႉၼႃႇ လူဝ်ႇမေႃၸိုင်။ ပေႃးဝႃႈ သူမႃး လႅၵ်ႈမႃးႁိမ်းၸဝ်ႈ ပီႈမႃးဝႃႈလုင်း ၼၼ်ႉၼႆႉ ဝၼ်းသုမၢင်ၼၢင်း ၼၼ်ႉၼၼ်ႉမႃးယုင်ႈ ၼႆႉၼႆႉၵေႃႈ လႆႈၸၼ်ဢသုၼ်ႇၼႃႇၵၼ်။ ဢသုၼ်ႇၼႃႇ ယူႇလူင်လၢင်လႃႈ။ ပဵၼ်လၢႆးၼၼ်ႉၼႃႇ ၸမ်ႁႄႉ။ သင်ဝႃႈၼႂ်းတီႈၼႃႈ ပီႈတေလႃႈၼမ်ၵေႃႈ သင်ပဵၼ်ၶၢမ်ႇၸႂ်ႁဝ်းႁႃႉ သင်ပဵၼ်ၶၢမ်ႇၸႂ်ႁဝ်းႁႃႉ ၸဝ်ႈပီႈၶမ်းဢေႇမႃးၼႆႉ ၼႆႉၵေႃႈ ယွမ်းယၢပ်ႇၸႂ် ပဵၼ်ႁၢင်ႈ ထုၵ်ႇၶၢၼ်ႉၵႄႈလႃႈၼႆၵေႃႈ သူၼွင်ႉၼႃႈ ၸဝ်ႈၵေႃႈ ၵႂႃႇပဵၼ်မႄႈႁိူၼ်းၼႃႈၼွင်ႉ။ ၽွင်းမိူဝ်ႈဢၼ်ၵႂႃႇမႃးၼၼ်ႉ ႁဝ်းပီႈၼႆႉၵေႃႈ မႃးလႆႈငိၼ်း ၵေႃႈၶိုၼ်းၼပ်ႉၵႂၢမ်းဝႃႈ သူၼွင်ႉဝႃႈၼၼ်ႉ မီးလုၵ်ႈယိင်း တႃႇလၢႆၵေႃႉလၢႆၵေႃႉ လၢႆၵေႃႉ။ ၵေႃႈမႃးၶႃႈ တင်းသွင် ၸိုဝ်ႈမၼ်း သင်ဝႃႈၼၼ်ႉ ဝႃႈၼၼ်ႉ ၵွၼ်ႇၵွၼ်ႇ ၵွၼ်ႇဢဝ်ၵႃႈၽဝ် ၵွၼ်ႇသူမႃးယင်းၼႃႇ တၼ်းလၢတ်ႈဢႃႇ မွၵ်ႇမႅင်ႇၼႃႇ ယႃႇသူၼွင်ႉၼၢင်း လႆႈမီးလုၵ်ႈယိင်း ဢၼ်တႃလုၵ်ႈမူၼ်ႈမူၼ်ႈ။ ပေႃးၼႃႈႁၢင်ႈႁဝ်း သဝ်းဝႃႈၸိူင်ႉၼၼ် လႆႈသုၵ်ႈၼွင်ႉဝၢၼ်ႈၼၼ်ႉတႄႉလႄႈ ဢဝ်ၶဝ်မိူဝ်း ၶဝ်ႁဵတ်းတွၼ်ႈတႄႉ ၸဝ်ႈၽူဝ်တွၼ်ႈႁိူၼ်းတွၼ်ႈယေးၼၼ်ႉ ဢဝ်ပဵၼ် ၵေႃႈ ပၢၼ်သုၵ်ႈၼွင်ႉယိင်း ဝၼ်းတၢင်းၼႃႈပႃႈလင် လႄႈၼႃႈ လႄႈၼႃႈ။ ၵမ်းၵေႃႈ ပေႃးမိူဝ်းၵေႃႈ ဢဝ်တီႈၼွၼ်းမႃးသိူဝ်ႇၼႃႈႁွင်ႈၼႆႉ ၸၢၵ်ႈၶဝ်ႈႁွင်ႈဢဝ်။ ၼၼ်ႉလႄႈ ဝႃႈ ၼၼ်ႉလႄႈ မၼ်းၵေႃႈ ၸၢႆးၶိင်းပၢၵ်ႇႁဵတ်းလႄႈဝႃႈ ၽႂ်ၵေႃႈႁူႉဝႃႈမႃးၵႃႈၼႆႉ။ ၼႆႉ သေၵႂၢင်ႈ ၽေႃႈယူႇမၼ်းၵေႃႈ ပဵၼ်တူဝ်တူဝ် တွၼ်ႈတႄႉ ၸၢႆးၶိင်းပၢၵ်ႇႁဵတ်းလႄႈ တူၺ်းလူးဝႃႈ ႁဵတ်းၼႆႉ။ ၵေႃႈတေတိုင်ႇတၢၼ်ႇ လႄႈ ၼႂ်းႁဝ်းၵေႃႈ တေၶဝ်ႈမိူဝ်းၵႂႃႇ ပဵၼ်ၶမ်းၶူၺ်။ ပီႈပၢင်ၼႆႉ မၼ်းၼႅၼ်ႈၼႃႇ ၵႃႈမၼ်းၼႅၼ်ႈၼႃႇ မၼ်းလုၵ်ႉလႆႈၼႆ။ တႄႉလႄႈ မၼ်းၼႃႇ တႃႇၸႃႇႁဝ်းၼႆႉ မၼ်းဢႃႇၸၢင်ႇ တႄႉလႄႈ မိူဝ်ႈသမ်ႉယင်းလႄႈ မိူဝ်ႈၵဵဝ်ႇမႄႈ ဝၢၼ်ႈၼႆႉ ၼမ်ႉဝၢၼ်ႈသဝ်း။ ပီႈသၢႆလိူၼ် ဝၢင်းၼႆႉ ၼႆႉသွင်ၵေႃႉၼႆႉ ဢမ်ႇဝၢင်းဢႆႈၵမ်းၼႃႇ ၼႆႉသွင်သၢဝ်ၼႆႉ။ သင်ဝႃႈၼႆ တီႈတီႈလၢတ်ႈၼႃႈၵႂႃႇၵၢင်ႁၢင်ႈၵႃႈယႂ်ႇ ၵေႃႈမိူၼ်ႁၢင်ႈႁဝ်း လႄႈလွၵ်းမႃးမဝ်း။ ယႃႇမႃးမိူဝ်ႈဝၼ်းၼႆႉ ၼွင်ႉၼမ်ႉဝၢၼ်မႃးသၢင်ႈ ႁဵတ်းႁႂ်ႈႁဝ်းလႆႈမဝ်း ၶေႃႈၵႂၢမ်း လဵင်ႉလဵင်ႉလဵင်ႉလွင်ႈ။ မႃး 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 မႃးၶၢႆဢဝ် ပေႃးမႃးၶၢႆလႄႈ လုၵ်ႈလႆႈဢဝ်ၼႆႉ ၼင်ႈၼႅၼ်ႈဢဝ်လႆႈလႄႈ။ ၽႂ်ၵေႃႈႁူႉ ဢၼ်ဢဝ်လူတ်ႉတင်ႈၼႃႈၾႅၼ်ႉ တေမႃးၶၢႆၶဝ်ဢႃႈ။ ၽႂ် ဢၼ်ဢဝ်လူတ်ႉသႂ်ႇၼႃႈၾႅၼ်ႉၼၼ်ႉ တေမႃးၶၢႆဢဝ်ဢႃႈ။ ႁႃး တေမႃးၶၢႆၶဝ်ဢႃႈ။ မႃးဝႃႈ ၶဝ်ဝႃႈမႃး ပေႃးပီႈလၢဝ်မႃး ၶႃႈလႆႈလုၵ်ႉႁဵတ်းၵမ်းလဵဝ်ဢႃႈဝႃႈ။ သင်ဝႃႈႁဝ်းပီႈၵၼ်လႃႈၽိတ်း ၸႂ်တၢင်း မၢင်ၼႃႈဝၼ်းၼႆႉၵေႃႈ ၸၢင်ႈတေပူၼ်ႉ ပွႆႇပၼ်ႁဝ်း ပၼ်ႁဝ်း။ ၽိတ်းၼႆလူးၼႆၵေႃႈ ပေႃးလိုမ်းဝႃႈ။ လဝ်ႈတႄႉ လဝ်ႈတႄႉ ၵေႃႈၸႃႉၸႂ်လႆႈမႃး ၼင်ႇၶၢင်ႈ ယဝ်ႉပၼ်ႁႂ်ႈတၢင်း ပီႈမၢဝ်းၵႄႇ သုၵ်ႈလႆႈတူၺ်း သၢႆတူၺ်းၶႂႃ သုၵ်ႈလႆႈတူၺ်း သၢႆတူၺ်းၶႂႃ တီႈၼႆႈ တီႈၼႆႈ။ တူၺ်းတၢၼ်ႇၶမ်း တူၺ်းတၢၼ်ႇဢဝ်ၵႃႈ။ ပေႃးႁဝ်းၶႂ်ႈမိူဝ်းယႃႈႁိူၼ်းလူင် လူင်းယူႇသိင်ႇဢွၼ်ႇ။ မၢင်ပွၵ်ႈ ပေႃးဝႃႈႁဝ်းပီႈၼွင်ႉၼႆႉ ၸဵမ်လႄႈ မိူဝ်းႁၼ်တၢင်းတီႈၵိၼ်တီႈၶႂ်ႈဢဝ်ၶိုၼ်းဝၼ်းၶိုၼ်းသွၼ်ၼႃႇ ၼႆၵေႃႈ ဢိင်တႅင်ႇဢိင်တႅင်ႇလူင်လုၵ်ႈယိင်းလႄႈ ပွၵ်ႈႁူမ်ႈၵၼ်ၼႃႇမႃး။ တႄႇဝႃႈ တၢင်းၽၢၵ်ႇယႃႇ တီႈ ဢၼ်ၼၼ်ႉတႄႉ သတိၼႃႇႁႅင်းၼႃႇ ပူၼ်ႉၼေႃႈ ပီႈ ဢၼ်ပဵၼ်လႆႈလႃႈလႃႈ သင်ၸႂ်မီးၵေႃႈ မႃးႁူမ်ႈပွင် ၶဝ်ႈပဵၼ်မႆႉၶၢင်ႈ ဢၼ်ၼၼ်ႉတႄႉ တၢင်းဝႃႈ တီႈၶွင်ၸွင်ႇ မႃးတႄႉ ပီႈလၢဝ် မႃးတႄႉ။ ၶွင်ၵူၺ်းယၢမ်းၵေႃႈ လႆႈ တေလႆႈႁဵတ်းၸိူင်ႉၼႆ ၸိုင်ႁႂ်ႈပေႃးႁူႉသႃ။ မႂ်း 100 ပၼ်ၶႃႈလူး။ မႂ်းယွင်ႇ မႂ်းယွင်ႇ။ ၶႃႈ ပေႃးယဝ်ႉၶႃႈၼႃႈ ၸိူဝ်းၼႆႉ ၽိတ်းၵေႃႈ ယူႇၼႂ်းသူႇသူႇ ယူႇတီႈၼႆႈ ၸိူဝ်းၼႆႉၵေႃႈ ၶႂ်ႈၶွပ်ႈၶုၼ်းၶႃႈ ၶွပ်ႈၶုၼ်းၶႃႈ။ ႁဵတ်းလႄႈ ပေႃးၶိူဝ်းႁဵတ်းလႄႈ ၶိူဝ်းထုၵ်ႇလီပိူၼ်ႈၼၼ်ႉ။ ဢဝ်ဝႆႉ ႁဵတ်းလႄႈ ပီႈဢၢႆႈ။ ႁၼ်ပျေႃႇၵိၼ်လၢႆၵမ်းၼႃႇၼႆႉ။ ႁဵတ်းဢီႈလႃႇၵႃႈမၢင်ႁဵတ်း ႁွင်ႉလႃႇၵႃႈမၢင် ႁွင်ႉတၢမ်လႃႇ ၵႃႈမႃး။ ဢၢဝ်း ၼႆႉ မႃးထႅင်ႈၼႆၵႃႈ။ လႆႈၶွင်ႈႁွင်ႉဢႃႈ။ ၶႂ်ႈမိူဝ်းယဝ်ႉၼႃႇၶႃႈ။ လုၵ်ႈၶႃႈလႆႈပႂ်ႉသွၼ်လၢႆးဝႃႈ ၶမ်ႈၶမ်ႈ တႄႉၵေႃႈ ၶဝ်လႆႈပဵၼ်မႃး။ ၵေႃႈဝႃႈၼႆ ဝၼ်းၼႆႉ ပဵၼ်ဝၼ်းဢၼ်ႁဝ်းၶႃႈ လႆႈမႃးႁူပ်ႉမႃးၺႃးၵၼ် ၼႂ်းပၢင်ပွႆး သၢင်းသူၺ်ႇရသတီႇ ဝႃႈၸိူင်ႉၼႆသေလႄႈၼႆႉ ဢၼ်ၼၼ်ႉ ၼွင်ႉၼွင်ႉႁဝ်းၶဝ် ၵူႈၵေႃႉၵေႃႈ လႆႈႁွင်ႉလႆႈႁဵတ်းၵၼ်ၵႂႃႇ။ ပျႃးတွင်းမႆႉၶဝ်ႈၵိၼ်ၼႃႇ တၢင်းလင်ၼႆႉ။ ဢဝ် တီႈႁဝ်းမူၼ်ႈပိူၼ်ႈ ၵၼ်ပႆၼႆႉ ႁူဝ်သဵင်ႈ ႁူဝ်သဵင်ႈ ပႆၵၼ်ႁႅင်း ၼႆႉ မၼ်းၼႆႉ မၼ်း မႃးလႄႈ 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 မႃးယူႇၸွမ်းၸဝ်ႈၼႆႉလႄႈၼႆႉ။ ဢေႃးၵႃႇသ ဢေႃးၵႃႇသ တီႈၶႃႈၸဝ်ႈ ဢေႃးၵႃႇသ။ ၵမ်းၼႆႉ ၶႃႈတေယွၼ်းလႆႈ ၵႃႇလႃႇဝႃႈ မွၵ်ႇၵူမ်ႈ လႆႈဢွင်ႇပႃး ၽြႃးၵလႃး ၸႄႈၵိင်ႇတေႃႇလႄႈ ၼွၵ်ႈၶမ်း ၸဝ်ႈမွၼ်း ၸွမ်ၶႃႈၼေႃႈ။ ဝႃႈၼႃႇ ၶႂ်ႈၶႅင်ႇလႆႈၵမ်းၼႆႉ မိူဝ်ႈၼၼ်ႉ မၼ်းဢဝ်ၵွင်ႈၵႂႃႇမိူၼ်ၵၼ်။ ၶႅင်ႇလႆႈဝႃႈ ဢမ်ႇၸႂ်ႈ။ ၶႅင်ႇမၼ်း ဢမ်ႇၸႂ်ႈ။ မိူဝ်ႈဝၼ်းၼႆႉ ၶႃႈသိုပ်ႇယွၼ်းပဵၼ်မွၵ်ႇယႃႈ ၶႃႈၼႃႇႁႃႇ ယွၼ်းပဵၼ်မွၵ်ႇၵူဝ်ႇ တေလႆႈယွၼ်းဢဝ်လူဝ်ႇဝႆႈပႃး ၽြႃးတြႃး သႅင်ၶႃႈတေႃႇၶမ်း ၸဝ်ႈပဵၼ်ၸဝ်ႈမီးမုၼ်။ ယိပ်းမၼ်းလူး ၶဝ်ႈၼမ်ႉမၼ်းလူး။ ဢူဝ်ႈ ႁၢင်ႈမိူၼ်ၶႆႈၶဝ်ႈ။ ၶုၼ်လၵ်းၶႃႈၼႆႉ တပီႇၸဝ်ႈပဵၼ်ၸဝ်ႈ ယွၼ်းႁႂ်ႈမီးၶေႃႈသူပ်းၼမ်ၵႂၢမ်း ၸၢၵ်ႇလၢမ်းၵၢႆႇၼႆႉသူ။ သႂ်ႇၶႅၼ်ႇ။ သင်ဝႃႈ မၼ်းလႆႈမုၼ်ၵိၼ်ဢွၼ် သူင်ႇမုၼ်လွၼ်ပွင် ႁဝ်းၸင်ႇလႆႈမႃးႁူပ်ႉ ၸုင်ထိုၵ်း လိူၵ်ႈလိူၵ်ႈမႃး ၼႂ်းငၢၼ်း တီႈၼႂ်းၵေႇတီႇပၢင်ၵၢင် ဝၢင်းပွႆးၶူး။ ၶႅမ်ႉတႄႉ။ သူဝႃႈသူယွၼ်း ၵူႈၵေႃႉၵူႈၵူၼ်း ဢဝ်ဢွၼ်ၼႃႈၶဝ်တင်းသဵင်ႈၼေႃႈ ပုင်ၵၼ်ၵႃႈတင်းသဵင်ႈၼေႃႈ ႁႂ်ႈပေႃးၵျႃႉႁူဝ် ဢွင်ႇထိုင်တီႈၸိတ်ႉ ၸွင်ႇၶႃႈဢေႃႈ ဢေႃႈၶႃႈဢေႃႈၼေႃႈ။ သၼ်ႇလႄႈ ဢႃႈ ၵမ်းလူဝ်ႇဝၢင်းၵႂၢမ်းၼႃႇ။ သွင်ဝၼ်းမီးလႄႈ မၼ်းမႃး 10 ပႃးမၢႆ 2 ၶႅင်တလူင်းထွင် ၸိုင်ၸူး ၼႂ်းဢၼ်ပွႆးၶူး ၸႂ်ယၢမ်းလဵဝ်ၶႃႈၼေႃႈ။ ထွင်မၼ်းၵမ်းၼေႃႈ။ ၶီႈဝိတ်ႉသၼ်ႇသၼ်ႇၼႆႉ ထွင်ဢႃႈ။ ဝၢင်းဢႃႈ ဝၢင်းဢႃႈ ယိပ်းထွင်ပၼ်ၼႆ ၵဝ်တေၵႂႃႇၼၼ်ႉၼႃႇ။ ၼၼ်ႉမႃး မိုဝ်းသၼ်ႇၼႃႇ။ ယုၵ်ႉၶိုၼ်ႈမႃး မႃးတီႈၼႂ်း ၶူးတေႃႇၶမ်းၸဝ်ႈ ၽႅဝ်မႃး။ သင်ဝႃႈ မိူဝ်ႈၼႆႉ ၶႃႈတေၽိတ်းပိုင်ႈယွၼ်းၽေႃႈ ၶႃႈၵေႃႈမီးသီႇၵႂၢမ်း မၼ်းၸွၵ်ႇၸွၵ်ႇတေႃႇၶႆႈ တီႈၼႂ်းၸိုင်ႈႁႂ်ႈပေႃးလႆႈလႅင်းပွင်ႁၼ် ၵႄႈဢွၵ်ႇလႃႈ။ ၵႃႈယုမ်ႇတမ်းယၢင်ႇၸူး ၶဝ်ၼႂ်းတၶူး ၽြႃးတြႃး သင်ႇၶႃႇတေႃႇ ႁေႃးတွၼ်းၸဝ်ႈၼႆႉ မူၼ်ႈ တွၼ်းၸဝ်ႈၼႆႉ မူၼ်ႈ ၼႆၶႃႈဢေႃႈ ၶႃႈဢေႃႈ။ သင်ဝႃႈ ၵမ်းၼႆႉ ၶႃႈၵေႃႈ တဵမ်သူးတွင်း ပွင်မင်ႇၵလႃႇ ၸဝ်ႈၶေႃႈသြႃႇ ၸဝ်ႈပီႈၼွင်ႉ ပွင်ႁွတ်ႈ ၽႅဝ်တီႈမႃး တီႈတုင်းတွၼ်ႈတႆးၼႆႉ ၽႂ်ၵေႃႈ ၸင်ႇလႆႈ ပေႃးလႆႈသြႃႇ ၵတ်းၸိုၼ်ႈဢေႇၸႃႇ ၶိုၼ်းၶမ်ႈမၼ်းၼႃႇၶႃႈၼေႃႈ။ ၽႂ်ၵေႃႈလႄႈၵေႃႈ ပေႃးလႆႈမႃး ၶဝ်ႈသၢၼ်လုၵ်ႈၼၢင်းဢဝ်ၼေႃႈ၊ ၽႂ်ပေႃးၵႅဝ်ႈႁွင်ႇၵုင်ႇထူး ၶႃႈႁွင်ႇထူး။ သင်မႃးၵေႃႈလႄႈ ၽႂ်ၵေႃႈမႃး လုၵ်ႈဢဝ်လီၵႂႃႇ ထႅင်ႈတၢင်းၼႃႈ ၸင်ႇႁႂ်ႈပေႃးဢွင်ႇ ၶွင်ၸတႃႇမထူး။ မႂ်ႇပေႃးလႆႈမိူၼ်ၶေႃႈၵႂၢမ်းၶၢဝ်ႇသုတ်းသုမ်း မိူဝ်းၼႃႈဝႃႈ ၽႂ်ၵေႃႈပေႃးလႆႈထႅင်ႈ သႃႇၵၢၼ်မိူဝ်းၼႃႈၶဝ်ႈၵႆ ၽွင်းမိူၼ်ၶဝ် ၵူႈၵွင်မင်ႇၵလႃႇ ပၼ်မိူဝ်းယင်း ၼႆႁႄႉၶႃႈၼႃႈ ၶႃႈၼႃႈၼေႃႈ။ သင်ဝႃႈ ၵမ်းၼႆႉ ၶႃႈၵေႃႈယွၼ်းမိူဝ်းၵႂၢမ်းယႂ်ႇၼမ်ၼမ် ယႃႇပေပၼ်ၼၢင်းၶမ်ၸႂ်ၸဝ်ႈ။ ၶႃႈတေယွၼ်းၵဝ်ႇၵေႃႈၼေႃႈ ၸဝ်ႈၸိူဝ်းမီးႁၢင်ႈႁိူၼ်းၼၼ်ႉ ၵႂႃႇမႃး မႂ်းမႃးလႄႈၺႃး ၵၼ်မႃးလႄႈၺႃး ႁၼ်ၼၼ်ႉၼေႃႈ။ သင်ဝႃႈ ၵတ်းတွင်ႉဝၢၼ်ႈၵဝ်ႇ ၵႂႃႇၽဝ်ပွၼ်ႈၶိုၼ်း ပႃးယိင်းပိူၼ်ႈမႃး တဵမ်ယၢမ်ႈၸူးပွင်မႃး ႁူႉၸၵ်းၵၼ် ႁၼ်မိူဝ်ႈဝၼ်းၼႆႉ သင်ပေမႃးမႅၼ်ႈတႃမႅၼ်ႈၶေႃး ၵေႃႈၼေႃႈ ၶႂ်ႈမီးၶေႃႈသူပ်းၶေႃႈၵႂၢမ်း မၼ်းယွင်ႈၸၵ်းလၢႆတူၺ်း။ မေႃၵႃႈ ဢွၵ်ႇၵႂႃႇၼႃႇ ဢွၵ်ႇၵႂႃႇၼႃႇမႄႈ။ သင်ဝႃႈ မိူဝ်ႈၼႆႉၼႆႉၵေႃႈ ၸၢင်ႈသၢင်ႈယဝ်ႉၼႃႇ တၢင်းၵေႃႈၸၢင်ႈတေႃႇ ၶဝ်ႈၼူမ်ၼေႃႈၼူမ် ၶႃႈၵေႃႈ ၶႃႈၵေႃႈ ႁဵတ်းမႂ်ႇမႂ်ႇ ပိူၼ်ႈ ၼေႃႈ ပီႈႁဵတ်းၵၼ်ၼႃႇ ၶၢဝ်ႇၼွၼ်းၸၼ် လေႃႇ။ ယင်းမီးၸဵတ်းၵေႃႉတူၺ်းၼႆႉၼႃႇ။ ယင်းတိတ်းတေႃႇၶႃႈ ယင်းမူတ်းၼႃႇ။ တွင်းလႃႈ ၸဝ်ႈၼႆႉ။ သင်ဝႃႈ ပီႈၵေႃႈမီးၸီႉၵွင်ႈထၢမ် ၸၢင်ႈႁွမ်မူၺ်း ယိင်းငႄႈ ယိင်းငႄႈ ၶမ်းၶၢင်ႈ ၼႃႈလၢင်းပၢၼ်ၸွၼ် ပၢၼ်ဢွၼ်ယွၼ်းမႃး လၢႆပၢၼ်လၢႆၶႃႈ တီႈသင်ပႆႇယၢမ်ႈယၢပ်ႇ သင်ပႆႇယၢပ်ႇၼႃႇ ႁၼ်ႁူႉၸၵ်း မဵဝ်းသင်ပိမ်ႇၸၢင်ႈ ယူႇလႆႈႁူမ်ႈ ႁူမ်ႈမိူင်း ႁူမ်ႈမဵၼ်ႈၵၼ် ၼၵ်းၵႂႃႇၼႆႉ။ ယွႆႈပုင်ႇပႃႇတၢၼ်ႇ မိူၼ်ၼင်ႇၼၢင်းၽီ တၢင်းလုၵ်ႈတၢင်းပႃႇလႃႇတဝ်ႈၼေႃႈ ၼၢင်းလုၵ်ႈတၢင်းပႃႇလႃႇတဝ်ႈ ၼၢင်းၶဝ်ႈတၢင်းၼႃႈႁွတ်ႈတူၵ်း ဢေႃႈ မၼ်းမႃးယဝ်ႉ။ သင်ဝႃႈၼႆ တီႈမူႇႁႅမ်ပွင် သႅင်ၶွင်ၼမ်ႉမၢၵ်ႇ ၸင်ႇမႃး ပိူၼ်ႈပီႈတူင်ႇပွင် ၵၢင်ဝၢင်းပွႆးလႃႈ။ လီၼႂ်းၵႄႈပွႆး ၶႃႈဝႆႈၶူးၼႂ်းသင်ပႄႇ လၢပ်ႇၼၢမ်ၵၢၼ် ႁၢၼ်ယႂ်ႇၼွၼ်းသင်ဢိူဝ်ႈ သႅင်ဢိူဝ်ႈတွင်း ၶေႃႈလွင်ႈလႅင်ၵႃႈၵၢႆ သၢႆၼမ်ႉသုၵ်းၼမ်ႉၵႂၢင်ႈမၼ်း တႆးသၢင်ႈၵႂၢမ်းတွၼ်ႈတဵၼ်း ထုၵ်ႇမိူင်းတၢင်းပၢႆ သူလႄႈၵူၼ်းလီဢိူဝ်ႈ မွၵ်ႇမၼ်းၽွင်ႈမၼ်းၼၢင်းၽီဢိူဝ်ႈၼေႃႈ။ မိူင်းၵိုင်ဢႃႈ လုင်းၸဝ်ႈ။ တၢင်းၵႂၢမ်းယုပ်ႈယၢင်း ၸႃႉဝႃႈ ၽူင်တူၺ်းႁဝ်းၵေႃႈ ပေႃးလီတၢၼ်ႇယႃႇ။ ၵႂၢမ်းဢွၼ်ႇၽူင်တူၺ်းၼႆႉ မီးလၢတ်ႈပႃးဝႃႈ ၸူးသွႆးတူၵ်းၶူဝ်းပၢၼ်း ၵႃႈၼမ်ႁွမ်ၵၼ်ယႃႇ တူၺ်းၼႆႉႁဝ်းၵေႃႈ လီၶႅဝ်ႈဢၢင်ႈပေႃး။ ၵွပ်ႈပိူဝ်ႈႁဝ်းၸိုင်ၶၢၼ်သဵင် ၵၢင်ၼႂ်ၵၢင်ၽွႆး ပၢၵ်ႇၼႂ်ၶေႃးၼႆႉၵေႃႈၼေႃႈ ၶွင်ပိူၼ်ႈၼေႃႈ တွၼ်ႈၶေႃးၼႆႉ ငႅၼ်းႁႅင်းႁႅင်းႁွင်ႈၼႃႇၼေႃႈ။ ဢေႃႈ ပီႈလီၶႃႈ ၵွၼ်ႇၵွၼ်ႇ ယိုတ်းၸႃႉၶိုၼ်း ၽႃႈၽေႃး ၶေႃႈၵႂၢမ်းသေၵွၼ်ႇၵႃႈ ၶႃႈလွင်ႈယမ်တူၺ်းၼႃႈ သၢဝ်မႄႈတႆးသၢင်ႈမိူင်း ၸွပ်ႇမႄႈၵွၼ်ႇ။ ၵႂႃႇလႄႈ ၵႂႃႇလႄႈ။ ၵႂၢမ်းၽုၵ်ႇတူၺ်းၼႆၼၢင်းၼွင်ႉယိင်းဢိူၺ်း၊ ၵႂၢမ်းၽုၵ်ႇၵႂႃႇတူၺ်းၼႆၼၢင်းၼွင်ႉယိင်းဢိူၺ်း၊ ႁဝ်းပီႈတေၶႃႈ ပူင်ၽႃဝၢင်း ယွၼ်ႇပူင်ၽႃဝၢင်းၵွၼ်ႇ။ ၼႆႉ ဢၢႆႈပိူၼ်ႈယၢၵ်ႇပဵၼ်ၸူးဢိူဝ်ႈ ဢဝ်ၵႂႃႇ ယႃႇၼႅတ်ႈၵႂႃႇၵမ်းလဵဝ် ဢဝ်ၵႂႃႇ။ လီၶႃႈၸူးမၼ်းၼႃႇ။ ၵူၼ်းၶႃႈၸူးလဵဝ်ဢႃႈ။ မႂ်ႇသုင်ၶႃႈ။ ၼင်ႈၼၼ်ႉၼႄႇ ၼင်ႈၵဝ်ႈဢီႈသီလိူင်။ သုမ်ႇတိတိၶႃႈ သုမ်ႇတိတိၶႃႈ လႆႈၼႃႇ ၶုၼ်မႃးသႃႇ လၢတ်ႈပၼ်လႆႈၼႃႇ ၶႃႈတူဝ်ၵႃႈမႃးၶေႃၸႂ်။ ပျေႃႇၶႃႈၼွင်ႉတွၼ်း တီႈၼႃႈမႄႈၼႆႉ မႄႈၼႆႉၼႃႇ။ သင်ဝႃႈၼွင်ႉတေသိုဝ်ႉပၼ်ၼႃႇ သူထိုင် ပီႈၸဝ်ႈသူသေ မိူဝ်းမႃးထိုင် ပူၼ်ႉၸၼ်ႉ ၼၼ်ႉၼႃႇ ႁႂ်ႈဢၼ်သူၸဝ်ႈသင်လႃႇ ၸိူင်ႉယူႇသႃႇပဵၼ်သထေးလူင်။ ဢၼ်တွၼ်ႈႁဝ်းတေမီးၶေႃႈၵႂၢမ်း ၵေႃႈယွၼ်းပိုင်ႈသူး တီႈၽိူၼ်ပၼ်ၽူႈၵေႃႈ သူတွင်းမႅင်ႇမေႃတလူင်။ ပေႃးလၢတ်ႈတႃႇၵဝ်ႁၢမ်ႈယဝ်ႉ ၵေႃႈၶဝ်ႈသဵၼ်ႈတၢင်းၼွင်ႉယိင်း တီႈဢၢင်ႈၼမ်တၢၼ်ႇၼႃႇ တၢင်းလၢတ်ႈတၢင်းၵႂၢင်ႈ တၢင်းလၢတ်ႈတၢင်းဢၢႆၼေႃႈ မိူဝ်ႈၼႆႉ မိူဝ်ႈၼႆႉၼႃႇ။ သင်ဝႃႈၵမ်းၼႆႉ တုၵ်ႉတႃႇၼႆႉ ပီႈၸၢႆးသူယူႇတွၼ်းလုၵ်ႈလူင်ၼႆၼေႃႈ။ သင်ဝႃႈၼွင်ႉလႆႈယိၼ်းၶၢဝ်ႇ ၼၢဝ်လၢင်း ၼၼ်ႉ တၢင်းဢွၼ်ႇ မေႃသူၵႂၢမ်းလူင် သူင်ႇၵူၼ်းမိူင်းၵဵပ်းသႂ်ႇ ၶေႃႈၵႂၢမ်းပီႈၸၢႆး ၼၼ်ႉလႄႈ ပီႈၼွင်ႉ ၶေႃႈၵႂၢမ်းမၢၵ်ႇၶမ်းၼၢင်းသူ။ သင်ဝႃႈပီႈၸဝ်ႈယွၼ်းသင်ႇဝႃႈ မိူၼ်ပီႈၸဝ်ႈၽႅဝ်ပွင်ႁဝ်းသွင်ဢၼ်တီႈၼႆႈ ၶႃႈၸႂ်လၢႆမၼ်း ၺႃႇၺႃႇၼႃႇ ပီႈယွၼ်းဢၶႂၢင်ႉဢယေး ဝၢၼ်ၶမ်းပီႈသေ။ ဢၼ်ၼႆႉမၼ်းထႅင်ႈသူထႅင်ႈၵႃႈႁဝ်းလႄႈဝႃႈ ၽုၵ်ႇၺႃႇတီႈဝၼ်းၼႆႉ ဝၼ်းၽၵ်းဝၼ်းၺၢတ်ႈၼႃႇၼႃႇ သီႇၶႅၼ်ႇၼႃႇ ပီႈယွၼ်းလွင်ႈယဝ်ႉဝႃႈသင် ႁဝ်းၵေႃႈပႆႇပွင်ႇလွင်ႈသိၵူႈၵႂၢင်ႈၼႆ ၼႆၼေႃႈ။ သင်ဝႃႈပီႈၸၢႆးသူလုၵ်ႉလူင်ဢၼ်ၼႆႉ ထိုင်ႁႃလႄႈၼႃႇ ပၢၼ်ဝႃႈၼုင်ႈၶဝ်ႈ ပွၼ်ႈၼႃႇ တၢင်းပီႈႁဝ်းၼၼ်ႉ ဢမ်ႇယုင်ႈၼႆၵေႃႈ မႃးလၢတ်ႈၸူးၵၼ်လႄႈၼႃႇ။ ၼႃႈ ပီႈၼႃႈ ပီႈၼႃႈၼႆႉ။ ဢေႃႈ မႃးၶႃႈ မႃးၶႃႈ မႃးၾင်းလူၺ်ႈၵၼ်ၶႃႈ။ သင်ဝႃႈပီႈၸၢႆးသူလုၵ်ႉလွင်ႈ သူသွင်ႁၢင်ႈၼၼ်ႉၼႃႇ ၽႅဝ်မႃးႁွင်ႈ ၼၢင်းဢိၼ်း ပီႈမီးၸိူဝ်ႉၼိုင်ႈ ၶုၼ်ပီႈႁဝ်းၵဵဝ်ႇၵႃႈတွႆႇ တိုၼ်းလီတေႃႇ ၶုၼ်ပီႈႁဝ်းၵဵဝ်ႇၵႃႈလႆႈၼႆၼေႃႈ။ သင်ဝႃႈ ဝၼ်းဝၼ်း ၶႅၵ်ႇၵူၼ်းၼႆႉၼေႃႈ လူင်းတီႈသုမင်ႇၵလႃႇ သီၶႅင်ၶမ်းပီႈၼႃႈ ၸွင်ႇမႅၼ်ႈတီႈၸႂ် သူပီႈႁဝ်းၶႃႈ ဝၢင်းဝႆႉၸွမ်းၼင်ႇ ၸွင်ႇပဵၼ်ၶမ်းပီႈၶိုၼ်းလၢတ်ႈမႃး ယၢင်ႇၼႆႁဝ်းပီႈၼႃႈ။ มาตอนนี้ยังทันค่ะ มาตอนนี้ยังทัน ဢဝ်လူဝ်ႇပီႈၸွႆႈၼိုင်ႈလႄႈ မႃးႁိုဝ်ဝႃႈ မႃးႁိုဝ်ဝႃႈ ဢလူဝ်း ၵႆတႄႉဝႃႈ။ သင်ဝႃႈၼွင်ႉတေယွၼ်းမႃးထၢမ်သင်တီႈ ၶဝ်မႆႈသၼ်ႇၵူႈၵေႃႉ ၶူဝ်မွၵ်ႇလွင်ႈ ၸွင်ႇပီႈႁဝ်းပၢၼ်ၼႆႉၵေႃႈ မႃးသူင်ႇၽႅဝ်တီႈတုမ်ႉတုၼ်ႈတႆးၶဝ်။ ဢၼ်ပီႈမႃးႁွတ်ႈဢၼ်မိူဝ်ႈဝၼ်းၼႆႉ သူပီႈမႃးလႆႈသင် ႁႂ်ႈၶုၼ်ပီႈႁဝ်းႁပ်ႉတူၺ်းလွင်ႈတၢင်း လွင်ႈတၢင်းမႆႈတႃ ပူႇသူပီႈတၢင်း။ ပေႃးၶိုၼ်းတွပ်ႇၶိုၼ်းၼႆ တၢႆၶမ်ႈၼႆႉ။ လီၼႃႇၼႃႇ။ သင်ဝႃႈၼွင်ႉတေသူမၢင်ႇၵလႃႇ လႅင်းလႅင်းဝႅၼ်ႉသၢမ်ၵေႃႉ မေႃၵႂၢမ်းလၢႆလၢႆ လုၵ်ႉဢေႇၵေႃႉလႆႈ ဢၢႆပိူၼ်ႈၼႃႇ ဢၢႆပိူၼ်ႈၼႃႇ။ ပီႈသိူဝ်လႅင်းၼႆႉ ပိူၼ်ႈသႄႉတီႈ လုၵ်ႉဢေႇၵမ်းၼႆႉ။ ဢဝ်ၶဝ်ၼႆႉၵေႃႈ မီးသင်ၼႆၵူၺ်းၶႃႈ တီႈၽိတ်းတီႈတူင်ႇတီႈၼႆႉၵေႃႈ ပွႆႇဝၼ်းၶႃႈ ၶႃႈ။ ၼေႃႈ ဝၼ်းဝႃႈပႅတ်ႈ။ ၼႄႈ ၼင်ႈလႅင်းၵၼ်ပဵၼ်သၢမ်ၵေႃႉ ဢမ်ႇႁဵတ်းဢေႇၵေႃႉလႃႈ။ မႆႈတင်းၶဝ်ဢိူဝ်ႈ လူဝ်ႇႁဵတ်း ပေႃးၶဝ်ဢမ်ႇႁဵတ်း လႆႈတၢႆထုၵ်ႇၼီႈဝႃႈၼၼ်ၼၼ်ႉ။ ဢိူဝ်ႈ မေႃၵႂၢမ်းလၢႆလၢႆၼႆႉ သူႁဵတ်းၼႆႉ ပေႃးဢမ်ႇႁဵတ်းၼႆ ၶဝ်တၢႆထုၵ်ႇၼီႈဝႃႈ ထိုင်ၵျွၵ်ႉမႄးဢႃႈၼႃႈ။ ပၼ်လႃႈၵေႃႈ တင်းႁိူၼ်းတင်းယေး သင်ႇႁႂ်ႈမႃးၼေႃႈ။ ပိူၼ်ႈမႃးၸုၵ်းဢေႃႈ ပိူၼ်ႈၼင်ႈ မႃး မႃး။ ႁဵတ်းလႄႈ။ ၽူႈလႂ်ၵေႃႈ ၵေႃႈထွမ်ႇဢဝ်လီလီၼႃႇ ဝႃႈလႆႈ။ ဢိူဝ်ႈ ဝၼ်းၼႆႉလႃႈ မေႃ မဵၼ်ႈၵေႃႈ ၵႂၢမ်းလူင်လၢႆလၢႆလူး လႆႈလူး မဵၼ်ႈ။ ၸွင်ႇဝႃႈ ၵမ်းၼႆႉ ႁဝ်းတေထၢမ်ၸဝ်ႈၵႂၢမ်းၽွႆး ၸွင်ႇဝႃႈ လႆႈ လႆႈၼေႃႈ လိၵ်ႈၶွၼ်ႇ ၸွင်ႇယႂ်ႇ ပွၼ်ႈၵေႃႈ တွၼ်ႈမိူင်းၵႆႇ။ ဢိူဝ်ႈ။ ပီႈၼွင်ႉၵေးသီး သီးၼႆႉၼေႃႈ။ ဢိူဝ်ႈ ဝၢၼ်ႈႁဝ်းၸပ်းၵၼ်။ ဢိူဝ်ႈ။ ဝႃႈယႃႇလူႇၶမ်းၼွင်ႉၼႃႇ ၵူၼ်းႁဝ်း ၸၵ်းၵၼ် ၵေႃႈၶဝ်ႈမႃးလႄႈ မေႃလၢတ်ႈဢဝ် ၶဝ်မေႃၵႂၢမ်းလၢႆလၢႆၼႆႉၼႃႇ။ ၵူၼ်းႁဝ်း တိတ်းပဵၼ်ယူႇၼႆႉၼေႃႈ။ ဢိူဝ်ႈ။ ၵူၼ်းလႂ်ဝႃႈ သၢမ်ႁိူၼ်း ၵူၼ်းလႂ်ၵူႈလႂ်မႃး မီးၵေႃႉ ၵႂၢမ်းဝႃႈ ၼွင်ႉဢွၼ်ႇတွၼ်ႈၼႃႈတႃ ပႃႈၽၢႆႇဢႃႇတၢႆသၢင်ႇ လမ်းလဝ်ႈ ပီႈမႃးၸႂ်ႉၼႃႇၼေႃႈ။ ၵႂၢမ်းဝႃႈ ၵေႃႈပၢင်ႇႁူမ်ႈ ပဵၼ်ႁူမ်ႈယႂ်ႇ ဢႃႇတၢႆ ပဵၼ်ၼႃႇ။ ၼႆဝႃႈၼမ်ႉသၢင်ႈ သဵင်ဢၵ်ႉလီဢၵ်ႉလိူဝ်ၼႆႉ ၼမ်ႉသၢင်ႈ။ မႃးပႂ်ႉသၢင်ႈၵၼ် တႄႉဝႃႈ ႁမ်ႉၵူတ်ႉႁူဝ်ၵူတ်ႉမိုဝ်း ဢူဝ်ႈ မၼ်းပဵၼ်ႁၢင်ႈလူး။ ဢိူဝ်ႈ ၼႃႇ။ မိူဝ်းႁႃၵျွၵ်ႉမႄးၼႆႉၼႃႇ။ ႁိူၼ်းႁူမ်ႈၸွမ်းၵၼ် ၵမ်းၵူၺ်းဝၼ်းလႃႈၼၼ်ႉ။ ไหวไหม ไหวไหม โอ้ ทุกคนเลยเหรอ ၸင်ႇဝႃႈ ၼႆႉၼႆႉ ၼွင်ႉၼွင်ႉ မိူဝ်ႈၵႆႈ ၼွင်ႉဝႃႈ ၵမ်းၼၼ်ႉ ၵမ်းၼၼ်ႉ ၸိုဝ်ႈဝႃႈ ႁင်းႁဝ်း ၶမ်းၼဝ်ႈ ၼွင်ႉဝႃႈ တႃႇယႃႇ သၢင်ႇမီးၵွၼ်ႇဝၼ်း ၵမ်းၼႆႉ ဝႃႈယႃႇၼႄ ယိင်းၼွင်ႉၼေႃႈ ဢၼ်တွၼ်ႈႁဝ်း တီႈပႃႇမီႇလႃႉ ၶမ်းၼွင်ႉၼႃႇ သင်ဝႃႈမီး တီႈတႃႇ ၽႅဝ်မႃး ၽႅဝ်မႃး။ သင်ဝႃႈၼႆၼႆႉ ၼွင်ႉၵေႃႈ ပိူဝ်ႈဝႃႈ ပီႈတဝ်ႈဢမ်ႇလႆႈမီးၸိုဝ်ႈၵွၼ်ႇ ပျေႃႇလႄႈ ၸၢႆးသၢင်ႇၵေႃႈ ပဵၼ်ပီႈၵေႃႈ လႆႈၽၢၼ် ၵိၼ်သၢင်ႈ ၸၢႆးပီႈႁဝ်းယဝ်ႉ သေလႄႈ လၵ်း ၵွင်ႈတေႃႇ ပျေႃႇဝႃႈမႃး။ ၶႃႈဢဝ်လွႆးလွႆးယူႇ လႆႈမိူဝ်းၵွင်ႈမိူဝ်ႈၼႆႉ။ လၢႆမွင်း လၢႆမွင်း။ ယဝ်ႉ လၢႆမွင်း မိူဝ်းလၢႆမွင်းၼႃႇ။ မီး မီး မီး။ ႁႅင်းၵေႃႈ ဢီႈၼွင်ႉၵေႃႈလႃႈ ၼႆႉပဵၼ်ၶိူင်ႈမိူင်းၼႆႉၼႃႇ ၶိုဝ်းဢဝ်ၼႆႉၵေႃႈ ႁႃဢဝ်ၼႆႉ 13 ပီ ဢီႈလုၵ်ႈၵမ်ႈလႆႈ 21 ၶဝ်ငူင်းဝႃႈသင်ၼႆၼႆႉ ၶဝ်ဝႃႈၼေႃႈ ဢီႈလုၵ်ႈၵမ်ႈလႆႈ 21 ယဝ်ႉ သၢင်ႈသုရသတိၵႂႃႇၽၢႆႇပေႃႈဝႃႈၼၼ်ႉ ၼၼ်ႉၵေႃႈ တူၺ်းၼႆ ဢွင်ႇၽၢႆႇၼၼ်ႉၵေႃႈ ႁၼ်ၵဵပ်းၵဵပ်းပဵဝ်ႇပဵဝ်ႇၼႆ။ ၽိတ်း ၽိတ်းတၢင်းၼႆႉတႄႉ ၽိတ်း။ ၸင်ႇဝႃႈၼႆၼေႃႈ ဝၼ်းပဵဝ်ႇ မိူဝ်ႈၼႆႉၵေႃႈ ပီႈၵေႃႈ လႆႈယိၼ်းၸိုဝ်ႈလီယဝ်ႉ ၶၢဝ်ႇလင်ၼႆႉ ၼၢင်းသၵ်ႉၵႃႇဝႃႈ ၶၼ်သႃႇ ၶဝ်ၸဝ်ႈမႃး လႆႈၸၢင်ႈလႆႈဢၢင်ႈ လႆႈသၢင်ႈၸွႆႈတီႈဝၢင်း ၼႆႉလႄႈ ၸၢႆးမေႃလမ် ပီႈမၼ်း ၽႅဝ် ထၢမ်ဢေႇဢႃႈ။ ပီႈလဵၵ်ႉ။ ဢေႃႈ ႁွင်ႉပီႈလဵၵ်ႉမႃးလႃႈ။ ထူဝ်းႁႃပီႈၶမ်းၵဵင်း လႆႈဝႃႈ။ ထူဝ်းႁႃပီႈၶမ်းဢေႇလူး။ မၼ်းမႃး ထူဝ်းဝႃႈ မၼ်းလၢတ်ႈယဝ်ႉဝႃႈ။ ၼႆႉဢမ်ႇမေႃႁဵတ်းဢႃႈၼႆႉ ပၼ်ႇတူၺ်းၼႆႉ။ ၼွင်ႉ ပေႃးႁဝ်းမေႃဝႄႈ မၼ်းၼင်ႈႁဵတ်းၼႆၼႆႉၼႆႉ။ မေႃလူး ၵႅၵ်ႉၵႅၵ်ႉလႄႈ။ သူင်ႇလင်ဝႃႈၼႆ မႅင်ႇ သူင်ႇလင်ဝႃႈၼႆ။ မႆႉ ၶိူဝ်းထွင်ႇလမ်းၽူင်း ဢၼ်ၼၼ်ႉ ႁွင်ႉဢဝ်ထွင်ႇလမ်းၽူင်း။ ၸမ်လမ်းၽူင်း ၵေႃႈၵႅမ်ႇ လႄႈ လမ်းၽူင်း။ မႂ်း မၼ်းၸမ်လမ်းၽူင်းၼႃႇ သဵင်ယွၼ်ႇၼႃႇ။ ၵမ်ႈၵေႃႈ ပိူၼ်ႈဢဝ်မႃးၵဝ်ႈဢီႈၼႆႉ ယုင်လင်မူတ်းဢႃႈ ဝဵင်းဢၼ်ပတ်ႉၼႆႉၼႆႉ လဵင်ႉဢၼ်ၼၼ်ႉၼႃႇ။ လဵင်ႉဢၼ်ႁမ်ႉလူၺ်ႈ။ ဢူဝ်ႈ လူဝ်ႇမီးလၢႆၵေႃႉ ဝၼ်းတႄႉလူဝ်ႇ ၽူႈယိင်းမီးၵေႃႉလဵဝ်ၼႆႉ ဢၼ်ၼႃႇ။ ၸႂ်ႈ ၵူၼ်းႁဵတ်းၵၢၼ်မၼ်းၼႃႇဝႃႈ။ ၼၼ်ႉ ၼမ်ႉၼႂ်းၶႅင်ႈၵိၼ်လႆႈ။ ဢေႃႈ တီႈၶႃႈ ဢေႃႈ တီႈၶႃႈ ၶႃႈၵေႃႈ တီႈယွၼ်းႁဵတ်းပဵၼ်ၵႂၢမ်းလီ သေမႃးဝၢၼ်ႈ ၶၢၼ်သဵင်လုင်းမႃးၽွႆး ၶႃႈၵေႃႈ တီႈၶၢၼ်သဵင်လွႆးလွႆး ၵေႃႈပေႃးယႃႇပေႁႂ်ႈမၼ်းသမ်ႉၽိတ်း မႃးသင်ၶႃႈ။ ၼမ်ႉဢိုၼ်ႇၶိုၵ်ႉၵႆႉ တင်းႁဝ်းလႆႈၸႃႉၼႆႉ။ ဝၼ်းၼႆႉ တႆးၶႃႈ ႁူပ်ႉထူပ်းၼႅၼ်ႈၼႃႈ ပီႈၼွင်ႉ ယႂ်ႇလူတ်ႉ ယႂ်ႇလူတ်ႉ။ ဢေႃႈ ၼေႃႈ ၶေႃႈသုၼ်ၶေႃႈပၢင် ဢွၼ်တၢႆၶႃႈ တေဢၢပ်ႈလူင်း။ ဢေႃႈ ယႃႇလူဝ်ႇ မႃးႁူမ်ႈမႃးယႃႇၼႄ မႃးၼႃႈၼႆႉၵေႃႈ ဢေႃႈ ၼႆႉပဵၼ်တီႈမူၼ်ႈတီႈသိူဝ်း တီႈႁဝ်းၶႃႈၵေႃႈ ၸိုင်သင်ပႆတၢင်းၵေႃႈ သေလႄႈ ၶိုၼ်းလွင်ႈတၢင်း ယၢင်ႈတၢင်းမႃး ယၢင်ႈၶဝ်ႈ။ ၶိုၼ်းၵေႃႈ မၼ်းၼင်ႈၼႆႉၼႆႉ ၵေႃႈမၼ်းႁိမ်ၵႂႃႇ။ ဢူၺ်း လုၵ်ႈလၢၼ်ၵေႃႈ ၵေႃႈ ၸီႇၸီႇ ၼေႃႈ ၶဝ်လၢၼ် သတၢင်ႇ ၼႃႇမႄႈယႃႇ သဵင်ၵေႃႈ ၸိုဝ်ႈလိုဝ်း ႁူဝ်ၵေႃႈ ၼႃႈၵေႃႈ သွင်ၵၼ်ၼေႃႈ။ ဢၼ်ၼႆႉ သတိမႂ်း။ ဢေႃႈ။ ၼၼ်ႉ ဢဝ်ဝႆႉတၢင်းၼေႃႈ ယၢဝ်းမႃးၼႃႇ။ ၼႆႉဝႃႈ။ ဢေႃႈ တီႈၶႃႈ ၽူႈဝၢင်းတၢင်းတႄႉ ၸႂ်ၶႃႈၵေႃႈ တေဢမ်ႇလၵ်းပႃးၵၢင် ပႆႁၢင်ႈၵႃႇယႃႇ ပႆသႂ်ႇၵႃႇသူၼ်ၸႂ်ၶႃႈ ဢဝ်ပုၵ်ႈမၼ်းမႃးၵႆ ၸႂ်ၶႃႈ ဢဝ်ပုၵ်ႈမၼ်းမႃးၵႆၶႃႈၼေႃႈ။ ဢေႃႈ ၼွၼ်းၽုင်တူၺ်းၼႂ်းၸႂ်ၶႃႈ တီႈလႆႈယိၼ်းၵေႃႈၼေႃႈ ၶိုၼ်းၵႂၢမ်းၵေႃႈ ၶိုၼ်းတဵင်တဵင်ႁႅင်းၵႂႃႇ ၸေႇတၼႃႇၶဝ်ၸဝ်ႈၼႆႉၵေႃႈ ၸုၼ်ႉၼႃႇတွၼ်း။ ဢေႃႈ ၼႆႉ ၽူႈၽွၼ်းၼွင်ႉလဵၵ်ႉ ၶႃႈတေထပ်းတၢမ်းမႃးၵွၼ်ႇ လႄႈ လႄႈ ၼမ်ႉၵွၼ်ႇ သဵင် ပိၵ်ႉၵမ်းမႂ်ႇသုင်။